ၼႆၶႃႈ ပေႃးၶႂ်ႈႁၼ်ဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈၼႆၶႃႈၼေႃႈ၊ ဝၢၼ်ႈမိူင်းတီႈမႄႈၶဝ်ယူႇ တေပဵၼ်ဝၢၼ်ႈၼွၵ်ႈၼႃးပၢင်ႇၸိူင်ႉၼႆၶႃႈၼႆ။ မီးၽႂ်ယၢမ်ႈမိူဝ်းလႄႇမိူဝ်းထိုင်ၽွင်ႈၶႃႈ ပီႈၼွင်ႉၶႃႈ။ ၼႃးလွႆၼႃးႁၢမ်း တေပဵၼ်ဝၢၼ်ႈၼွၵ်ႈၸိူင်ႉၼႆၶႃႈၼႆၶႃႈၼေႃႈ။ ၸွမ်းၼႂ်းၵဵဝ်ႇၼႂ်းဝၢၼ်ႈႁဝ်းၶႃႈ တိုၵ်ႉပဵၼ်တၢင်းၸိူင်ႉၼႆဝႆႉၶႃႈ ပီႈၼွင်ႉၶႃႈၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ယၢမ်ႈမိူဝ်းႁွတ်ႈ ၼႆႉၵေႃႈပဵၼ်ၶဵင်ႇမေးဝၢၼ်ႈၼႆႉ တေပဵၼ်ပီႈၼွင်ႉထုင်ႉၸၢမ်ႇမိူဝ်ႈၵွၼ်ႇၶဝ် ပေႃးထိုင် 1 ပီမႃးၼႆႉ ပိူၼ်ႈၼႆႉမေးဝၢၼ်ႈႁႂ်ႈၼႆၼႆၶႃႈၼေႃႈ။ ၼႆၶႃႈ ၼႆၶႃႈၼေႃႈ ထုင်ႉၸၢမ်ႇ မိူဝ်ႈၵွၼ်ႇမိူဝ်ႈမိုၼ်ႉႁဝ်းၶႃႈ တင်းတိုၵ်ႉၸႂ်ႉမိူၼ်ၵဝ်ႇၶႃႈ ၼႆၶႃႈၼေႃႈ။ ၼႂ်းဝၢၼ်ႈၼႃးလွႆၼႆၶႃႈၼေႃႈ ဝၢၼ်ႈၼႃးလွႆၶႃႈ ပီႈၼွင်ႉၶႃႈ ၼႆၶႃႈၼေႃႈ။ သင်ဝႃႈမိူဝ်းလႄႇမိူဝ်းႁွတ်ႈမိူဝ်းထိုင်ၼႆၵေႃႈ မိူဝ်းတူၺ်းဝၢၼ်ႈၼွၵ်ႈႁဝ်းၶႃႈ ၼႆၶႃႈၼေႃႈ။ ၼႆၶႃႈ သၽႃႇဝဝၢၼ်ႈၼွၵ်ႈၶႃႈ ၼႆၶႃႈၼေႃႈ။ ပဵၼ်ၵေႃႈ ၵႂႃႇၸွမ်းတႃႈၸွမ်းတၢင်း ႁႂ်ႈၵေႃႈထႆႇလူင်းၵႂႃႇ ႁႂ်ႈၼႆပဵၼ်ၵူၼ်းတီႈၵျိူၵ်ႈထႆႇလူးၼေႃႈ။ ယႃႇပေၶၢၼ်ႉႁၼ်ၶႃႈၼႃႈ ယႃႇပေၶၢၼ်ႉႁၼ်။ သင်ဝႃႈၶၢၼ်ႉႁၼ်ၼႆၵေႃႈ တိူၼ်ပူၼ်ႉၵႂႃႇလႆႈၶႃႈၼႃႈ။ သင်ဝႃႈၶႂ်ႈႁၼ်ၼႆၵေႃႈ တူၺ်းၸွမ်းၵၼ် သၽႃႇဝမိူင်းတႆးၶႃႈ ၼႆၶႃႈၼေႃႈ။ သၽႃႇဝဝၢၼ်ႈၼွၵ်ႈၶႃႈ ၼႆၶႃႈၼေႃႈ။ တီႈပဵၼ်ပႅတ်ႈလႄႈမႃးၼႆႉ မီးတင်းၼမ်ၶႃႈ ၼႆၶႃႈၼေႃႈ။ ပဵၼ်မိူဝ်းၵႂႃႇတၢင်းမိူင်းတႆးၼႆႉ တၢင်းပွတ်းမိူင်းသူႈၵေႃႈ ပဵၼ်ထႆၼမ် ဝၢၼ်ႈၼမ်ၶႃႈ ၼႆၶႃႈၼေႃႈ။ ၼႂ်းဝဵင်းၵေးသီးၵေႃႈ ထႆၼမ်ၼႃႇၶႃႈ။ ပဵၼ်ၶူၼ်ႉႁႃ ၸင်ႇပႆႇႁၼ်ၶလိပ်ႉဝီႇတီႇဢူဝ်ႇမၢင်ဢၼ်ၼႆႉ ၼႆၶႃႈၼေႃႈ။ ၼႆႉပဵၼ်ၵျွင်းသႃႇပီႈၼွင်ႉၼႃးလွႆၶႃႈ ၼႆၶႃႈၼေႃႈ။ ၼႆႉပဵၼ်ၵျွင်းသႃႇၶႃႈ ၼႆၶႃႈၼေႃႈ။ ၸွမ်းဝၢၼ်ႈၸွမ်းသူၼ်ႁဝ်းၶႃႈ တေပဵၼ်ၸိူင်ႉၼႆၶႃႈ ပီႈၼွင်ႉၶႃႈ။ ၼႆၶႃႈၼေႃႈ ၼႆႉတေပဵၼ်ၵျွင်းသႃႇ ၼႆၶႃႈၼေႃႈ။ ၵျွင်းသႃႇ ပိူၼ်ႈသွၼ်လိၵ်ႈၼၼ်ႉၶႃႈၼေႃႈ။ ၵျွင်းသွၼ်လိၵ်ႈပီႈၼွင်ႉၼႃးလွႆၶႃႈ ၼႆၶႃႈၼေႃႈ။ သင်ဝႃႈမီးၶႃႈ ပီႈၼွင်ႉၶဝ် မိူဝ်းႁွတ်ႈမိူဝ်းထိုင်ၼႆ မိူဝ်းလႄႇတူၺ်းၶႃႈ။